မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄပိုၼ်းဢိတ်းၼိုင်ႈၶႃႈ။ ပေႃးလၢတ်ႈၸိူင်ႉၼႆ မၢင်ၸိူဝ်းသမ်ႉတေဝႃႈ ႁႃးပဵၼ်ၸဝ်ႈလူင်ႉလႅၼ်ႇပိုၼ်းႁႃႉ တေမီးၶေႃႈထၢမ်မႃးၸိူင်ႉၼႆ။ ဢေႃႈၶႃႈ ၶႃႈဢမ်ႇၸႂ်ႈၽူႈၵတ်ႉၶႅၼ်ႇပိုၼ်း ၶႃႈဢမ်ႇၸႂ်ႈၽူႈလူင်ႉလႅၼ်ႇပိုၼ်း ၵူၺ်းၵႃႈ ၶႃႈပဵၼ်ၵူၼ်းလူပိုၼ်းဢၢၼ်ႇပိုၼ်း လူလိၵ်ႈဢၢၼ်ႇလိၵ်ႈၵေႃႉၼိုင်ႈၵူၺ်းၶႃႈ။ ဝၼ်းၶႃႈဢမ်ႇလူလိၵ်ႈ ဝၼ်းၶႃႈဢမ်ႇဢၢၼ်ႇလိၵ်ႈ ဢမ်ႇမီးသေဝၼ်း။ ၶႃႈဢၢၼ်ႇလိၵ်ႈ ၶႃႈတူၺ်းလိၵ်ႈၵူႈဝၼ်းၶႃႈဢေႃႈ။ မိူဝ်ႈလဵဝ် ၶႃႈတိုၵ်ႉဢၢၼ်ႇပပ်ႉလိၵ်ႈမၢၼ်ႈ ဢၼ်ပဵၼ်ပပ်ႉလူထုတေႃႇဢမႃႇ တႅမ်ႈလွင်ႈပိုၼ်းတၶဵင်ႇၵေႃးတေႃးမႆး။ ၶႃႈလူဢၢၼ်ႇမႃး ပဵၼ်ဢၼ်လီၶဝ်ႈၸႂ်တႄႉတႄႉ။ ပဵၼ်လွင်ႈတၶဵင်ႇၵေႃးတေႃးမႆး တူင်ႉၼိုင်လွင်ႈၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ လိၵ်ႈလၢႆးၶဝ် မိူဝ်ႈပၢၼ်ဢင်းၵိတ်ႉၼၼ်ႉၶႃႈဢေႃႈ။ တၶဵင်ႇၵေႃးတေႃးမႆး ဢၼ်ဝႃႈၼႆႉ မၼ်းပဵၼ်သြႃႇၸွမ်သိုၵ်းဢွင်ႇသၢၼ်း ပဵၼ်ၽူႈမီးပိၺ်ႇၺႃႇၵေႃႉၼိုင်ႈလႄႈ တေႃႇထိုင်ဝၼ်းမိူဝ်ႈၼႆႉၵေႃႈ မၢၼ်ႈၶဝ်တိုၵ်ႉၼပ်ႉယမ်ဝႆႉၵႃႈၶၼ်မၼ်းတႄႉတႄႉၶႃႈ။ ပေႃးၵဵဝ်ႇၵပ်းလူၺ်ႈလိၵ်ႈလၢႆးမၢၼ်ႈၶဝ်မႃးၼႆၵေႃႈ တၶဵင်ႇၵေႃးတေႃးမႆးၼႆႉ ပဵၼ်ၸဝ်ႈၶူးမေႃပႃးၼိုင်ႈၶႃႈဢေႃႈ။ ၵေႃႉဢၼ်ႁတ်းတၵ်ႉႁတ်းဝႃႈ ႁင်းဢွင်ႇသၢၼ်းၵေႃႈ ပဵၼ်တၶဵင်ႇၵေႃးတေႃးမႆးၼႆၶႃႈဢေႃႈ။ ၵွပ်ႈပိူဝ်ႈၶလိုပ်ႈဢင်းၵိတ်ႉဢွၵ်ႇမိူင်းလႄႈ ဢွင်ႇသၢၼ်းၶဝ်ၵႂႃႇသွၼ်ၵၢၼ်သိုၵ်းတီႈမိူင်းၵျပၢၼ်ႇ။ ၵေႃႉဢၼ်ႁွင်ႉၵျပၢၼ်ႇၶဝ်ၶဝ်ႈမိူင်းမႃးၵေႃႈ ပဵၼ်ဢွင်ႇသၢၼ်းၶဝ်။ ၽိူဝ်ႇၵျပၢၼ်ႇၶဝ်ႈမိူင်းမႃး လိုပ်ႈဢင်းၵိတ်ႉဢွၵ်ႇမိူင်းၵႂႃႇယဝ်ႉၼႆ သိုၵ်းၵျပၢၼ်ႇၶဝ် ႁဵတ်းႁၢႆႉႁဵတ်းမိူၵ်ႈ ႁဵတ်းၵျၢမ်းၼိူဝ်ၵူၼ်းမိူင်း ၼႃႇသေဢင်းၵိတ်ႉလၢႆပုၼ်ႈ။ ဢင်းၵိတ်ႉၶဝ်ၶဝ်ႈမိူင်းမႃး မႃးဢဝ်မိူင်းၼႆႉႁဵတ်းပဵၼ်မိူင်းၶရူဝ်ႇၼီႇၶဝ် ဝႃႈၼႆသေတႃႉ ၶဝ်ယင်းပူၵ်းပွင်ပၼ်ပၢႆးပိၺ်ႇၺႃႇ ႁဵတ်းပၼ်ၶူဝ် သိုဝ်ႈပၼ်တၢင်း သိုဝ်ႈပၼ်တၢင်းလူတ်ႉၾႆး တင်ႈပၼ်ၸၼ်ႉၸွမ် ၸႃႉၵႂႃႇတင်းၼမ်ၶႃႈဢေႃႈ။ ၵူၺ်းၵႃႈ ၵျပၢၼ်ႇၶဝ်ၶဝ်ႈမိူင်းမႃးၼႆႉ ဢမ်ႇမႃးသၢင်ႈပၼ်သင်ၵူၺ်းဢမ်ႇၵႃး မႃးမူၺ်ႇမႃးယႃႉၵူႈဢွင်ႈၵူႈတီႈ ၵၼ်ႉၸၼ်လူလၢႆၼၢင်းယိင်း ႁဵတ်းမိူၵ်ႈႁဵတ်းလိူင်ႇ ၸႃႉၵႂႃႇတင်းၼမ်။ သင်ဝႃႈ တၶဵင်ႇၵေႃးတေႃးမႆးၼႆႉ လၢတ်ႈတီႈၸွမ်သိုၵ်းဢွင်ႇသၢၼ်းဝႃႈ ဢွင်ႇသၢၼ်း ၽြႃးဢၼ်မႂ်းပၢင်းမႃးၼၼ်ႉ မႂ်းလူဝ်ႇပၢင်းမိူဝ်းၶိုၼ်းမိူင်းၶဝ်ဢိူဝ်ႈ ဝႃႈၼႆႁင်းဢွင်ႇသၢၼ်းၼႆၶႃႈဢေႃႈ။ လွင်ႈၼႆႉတႄႉ ဝႆႉသေၵွၼ်ႇၶႃႈ။ မိူဝ်ႈၼႆႉ ဢၼ်ၶႃႈၶႂ်ႈလၢတ်ႈၼႆႉတႄႉ ပဵၼ်လွင်ႈပပ်ႉလူထုတေႃႇဢမႃႇၼၼ်ႉၶႃႈဢေႃႈ။ ပဵၼ်ပပ်ႉဢၼ်ၼႆႉၶႃႈ။ ၼႂ်းၽူႈတႅမ်ႈလိၵ်ႈမၢၼ်ႈတင်းလၢႆ ဢၼ်ၶႃႈလႆႈၸႂ် ၼမ်ႉၵႂၢမ်း လၢႆးတႅမ်ႈလိၵ်ႈ လၢႆးသႂ်ႇၶေႃႈၵႂၢမ်းၸိူဝ်းၼႆႉ ပႃးလူထုတေႃႇဢမႃႇၵေႃႉၼိုင်ႈၶႃႈဢေႃႈ။ လူထုတေႃႇဢမႃႇ ပဵၼ်ၵူၼ်းမၼ်းတလေး ၵူၺ်းၵႃႈ မိူဝ်ႈလဵဝ်တႄႉ မၼ်းဢမ်ႇမီးယဝ်ႉ။ ၼႂ်းပပ်ႉဢၼ်ၼႆႉ ပႃးဝႆႉလိၵ်ႈထႅဝ်ၼိုင်ႈ တေမီးတီႈၼႃႈလိၵ်ႈ 39။ မၼ်းတႅမ်ႈဝႆႉဝႃႈႁိုဝ်ၼႆ ၶႃႈတေဢၢၼ်ႇၼႄ။ ဝုန်းတို စော်ဘွားကြီး ဦးအောင်မြတ်၊ ကယားစော်ဘွား စောလှဘောတို့၊ ရှမ်းခေါင်းဆောင် ဖက်လူတို့၊ မိုးမိတ်စော်ဘွား ဦးခမ်းလှိုင်တို့နဲ့ သိန္နီ၊ သီပေါ၊ တောင်ပိုင်း၊ မိုးဗြဲ စတဲ့ ရှမ်းစော်ဘွားတွေဟာလည်း ပြည်သူတွေနဲ့ လက်တွဲပြီး နယ်ချဲ့ကို ခံတိုက်ရင်း အမိနိုင်ငံ လွတ်လပ်ရေးကို ကာကွယ်ဖို့ ကြိုးပမ်းကြတဲ့ ဒိတ်ဒိတ်ကြဲတွေပဲ။ မၼ်းဝႃႈၸိူင်ႉၼႆၶႃႈ။ မိူၼ်ၼင်ႇ ၸဝ်ႈၾႃႉဝဵင်းသိူဝ် ၸဝ်ႈဢွင်ႇမျၢတ်ႈ ၸဝ်ႈၾႃႉမိူင်းမိတ်ႈ ၸဝ်ႈၶမ်းလႅင် ၸိူဝ်းၼႆႉတႄႉ ဢၼ်ဝႃႈ ၶဝ်ၸဝ်ႈပဵၼ်ၽူႈဢွၼ်ႁူဝ်တႆး ဢၼ်ဝႃႈၼၼ်ႉတႄႉ တေၸႂ်ႈယူႇ တေဢမ်ႇမီးၶေႃႈထဵင်သင်ၶႃႈ။ ၵူၺ်းၵႃႈ ၶေႃႈဢၼ်ဝႃႈ ရှမ်းခေါင်းဆောင် ထွႆႉလူႇ ဢၼ်ဝႃႈၼၼ်ႉတႄႉ ၽိတ်းၶႃႈဢေႃႈ။ ယွၼ်ႉပိူဝ်ႈဝႃႈ ထွႆႉလူႇၼႆႉ မၼ်းဢမ်ႇၸႂ်ႈၽူႈႁတ်းႁၢၼ်တႆး မၼ်းဢမ်ႇၸႂ်ႈၽူႈဢွၼ်ႁူဝ်တႆး။ သင်ၸိူဝ်ႉဝႃႈ ႁဝ်းၶႃႈၵႂႃႇဢၢၼ်ႇတူၺ်း ပပ်ႉလိၵ်ႈမၢၼ်ႈ ပပ်ႉပိုၼ်းဢၼ်မၢၼ်ႈၶဝ်တႅမ်ႈၼၼ်ႉၵူၺ်းၼႆတႄႉ ႁဝ်းတေထၢင်ႇဢၼ်တႄႉမၼ်းဝႃႈ ထွႆႉလူႇပဵၼ်ၽူႈႁတ်းႁၢၼ်တႆး ပဵၼ်ၽူႈဢွၼ်ႁူဝ်တႆး ပဵၼ်ဢႃႇၸႃႇၼီႇတႆးၵေႃႉၼိုင်ႈၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ် ပေႃးၵဵဝ်ႇၵပ်းလူၺ်ႈပိုၼ်းမႃးၼႆ ႁဝ်းတေလႆႈဢၢၼ်ႇတူၺ်းသေႇသေႇၶႃႈ။ ႁႃဢၢၼ်ႇတူၺ်းၽၢႆႇတႆး ပေႃးမေႃဢင်းၵိတ်ႉ ဢၢၼ်ႇပႃးၽၢႆႇဢင်းၵိတ်ႉ ယိင်ႈၶႅၼ်းၵျႃႉၶႃႈ။ ၵဵဝ်ႇၵပ်းလူၺ်ႈထွႆႉလူႇၼႆႉသေ မၢၼ်ႈၶဝ်ဢွၼ်ၵၼ်တႅမ်ႈဝႃႈ မၼ်းပဵၼ်ၽူႈႁတ်းႁၢၼ်တႆး ၽူႈဢွၼ်ႁူဝ်တႆးၼႆ။ ၵမ်းၼႆႉ ႁဝ်းၵႂႃႇတူၺ်းၼႂ်းပပ်ႉ ဢၼ်မႄႈၶူးၶိူဝ်းသႅၼ်တႅမ်ႈဝႆႉ ၼႂ်းပပ်ႉပိုၼ်ႉၶိူဝ်းတႆးလႄႈ ပိုၼ်ႉမိူင်းတႆး ပိုတ်ႇတူၺ်းတီႈၼႃႈလိၵ်ႈ 293 ၼၼ်ႉၶႃႈ။ ထွႆႉလူႇၼႆႉ ပဵၼ်တႆးတွင်ႇသူႇၶႃႈ၊ ပဵၼ်တႆးၵပ်းၶိုင်ႈ၊ ပဵၼ်မုၼ်ၸၢင်းၵႂႃႇသွၼ်လိၵ်ႈထမ်းတီႈမၼ်းတလေး။ မိူဝ်ႈပီ 1882 မဵဝ်းၸႃးၵဵင်းတွင်း လူႉႁၢႆတၢႆၵႂႃႇလႄႈ မဵဝ်းၸႃးၵဵင်းတွင်းၼႆႉ မၼ်းပဵၼ်ၼွင်ႉၸၢႆးၸဝ်ႈၾႃႉမိူင်းၼၢႆး ၸဝ်ႈၶုၼ်ၶီႇၶႃႈဢေႃႈ။ ၵေႃႉပဵၼ်မေးၼၢင်းမၼ်းဝႃႈ တေၵႂႃႇယႃတူဝ်ယႃၸႂ်ၼႆသေ သူးဢဝ်လုၵ်ႈၸၢႆးဢွၼ်ႇမၼ်း ၸဝ်ႈၶိၼ်မွင်ႇ လူင်းၵႂႃႇဝႆႈၽြႃး တီႈမၼ်းတလေး။ မိူဝ်ႈၼၼ်ႉ ၵႂႃႇသူးဢဝ် မုၼ်ၸၢင်းလူႇ သွမ်းသူင်ႇႁႃဝႆႈၽြႃးၵူႈတီႈ ၼႂ်းမိူင်းမၢၼ်ႈ။ ဝၢႆးၼၼ်ႉသမ်ႉ ၵျိူၵ်ႈၵၼ်မႃး မုၼ်ၸၢင်းလူႇၼၼ်ႉ ၸင်ႇထၵ်ႉသေ ဢဝ်ၵၼ်တင်းၼွင်ႉပႂ်ႉ ၸဝ်ႈၾႃႉမိူင်းၼၢႆး။ ဝၢႆးမႃးၵေႃႈ ဢွၼ်ၵၼ်ႁွင်ႉၸိုဝ်ႈမၼ်းဝႃႈ ထၵ်ႉလူႇ ၼႆၶႃႈဢေႃႈ။ မိူဝ်ႈ 1882 မိူဝ်ႈမဵဝ်းၸႃးၵဵင်းတွင်းတၢႆၼၼ်ႉ ၵေႃႉပဵၼ်လုၵ်ႈၸၢႆးမၼ်း ၸဝ်ႈၶိၼ်ႇမွင်ႇၼႆႉ တိုၵ်ႉၵေႃႉလဵၵ်ႉၼႃႇလႄႈ ဢမ်ႇမီးၽႂ်တႅၼ်းပုတ်ႈဢဝ်တီႈယူႇမဵဝ်းၸႃး။ ဝၢႆးထၵ်ႉလူႇမႃးႁဵတ်းဢူးသိုပ်ႇယဝ်ႉၵေႃႈ ႁေႃၶမ်းမၢၼ်ႈတီႇပေႃးမိၼ်း ၸင်ႇယုၵ်ႉဢဝ်ထၵ်ႉလူႇ ႁဵတ်းတဝ်ႉဢူၵ်းၵဵင်းတွင်း။ ပွင်ႇဝႃႈ ႁႂ်ႈထၵ်ႉလူႇႁဵတ်းမဵဝ်းၸႃးၵဵင်းတွင်းထႃႈ တေႃႇၸဝ်ႈၶိၼ်ႇမွင်ႇ ၵေႃႉယႂ်ႇမႃး ၼႆၶႃႈဢေႃႈ။ မိူဝ်ႈပီ 1883 မိူဝ်ႈဢၼ်ၸဝ်ႈၾႃႉမိူင်းၼၢႆး ၸဝ်ႈၶုၼ်ၵီႇ ဢွၼ်ႁူဝ် ၸဝ်ႈၾႃႉမိူင်းၼွင် ၸဝ်ႈၶုၼ်ထုၼ်း ၸဝ်ႈၾႃႉလွၵ်ႉၸွၵ်ႇ ၸဝ်ႈဝၢႆးၶဝ် လုၵ်ႉၽိုၼ်ႉႁေႃၶမ်းမၢၼ်ႈတီႇပေႃးမိၼ်း တႅပ်းတၢႆသိုၵ်းမၢၼ်ႈ ဢၼ်ပႂ်ႉမိူင်း တီႈမိူင်းၼၢႆး လႆႈငိူင်ႉပၢႆႈၶၢမ်ႈၶူင်း ၵႂႃႇယူႇဝႆႉထႃႈတီႈၵဵင်းတုင်။ ၶုၼ်ႁေႃၶမ်းတီႇပေႃးမိၼ်းၼႆႉ ၸင်ႇယုၵ်ႉဢဝ်ၸဝ်ႈၶိၼ်ႇမွင်ႇၼၼ်ႉ မႃးပဵၼ်ၸဝ်ႈၾႃႉမိူင်းၼၢႆး။ သူးမၼ်းပႆႇယႂ်ႇၼႆႉ ႁႂ်ႈထၵ်ႉလူႇ ၵေႃႉၶိုၼ်ႈပဵၼ်တဝ်ႉဢူၵ်းပႃးၼႆလႄႈ ထၵ်ႉလူႇၼႆႉ ပဵၼ်မုၼ်ၸၢင်းထၵ်ႉယႃႇယႃႇ လႆႈၶိုၼ်ႈပဵၼ်ၸဝ်ႈဢုပ်ႉပိူင်ႇသွင်မိူင်းမႃးၶႃႈဢေႃႈ။ လိၵ်ႈဢၼ်ႁေႃၶမ်းမၢၼ်ႈတီႇပေႃးမိၼ်း ပူင်ဝၢင်း ႁႂ်ႈထၵ်ႉလူႇပဵၼ်ၶုၼ်သွင်မိူင်းၼၼ်ႉ တႅမ်ႈဝႆႉၼိူဝ်ၶႅပ်းၶမ်း ဢၼ်ပႃးမိၵ်ႈၼူၵ်ႉယုင်းၼၼ်ႉ မိူဝ်ႈလဵဝ် ဢင်းၵိတ်ႉၶဝ်ၵဵပ်းသိမ်းဝႆႉ တီႈႁွင်ႈၼႄပိုၼ်းဢင်းၵိတ်ႉ ႁၼ်တေႃႇယၢမ်းၼႆႉၼႆၶႃႈဢေႃႈ။ ပေႃးဝႃႈတီႇပေႃးမိၼ်း ပူင်ဢႃႇၼႃႇပၼ်ထၵ်ႉလူႇၼႆ ထၵ်ႉလူႇၼၼ်ႉ ပဵၼ်ၸဝ်ႈလူႇၼႆမႃးၵမ်းလဵဝ်။ ထိုင်မႃး 1885 မိူဝ်ႈဢင်းၵိတ်ႉၶဝ် ၶဝ်ႈတိုၵ်းသိမ်းဢဝ် မိူင်းႁေႃၶမ်းမၢၼ်ႈ တီႉၺွပ်းဢဝ်ပႃး တီႇပေႃးမိၼ်းလႄႈ လုၵ်ႈလၢင်းၼၢင်းမေးမၼ်း ဢဝ်မိူဝ်းဝႆႉတီႈမိူင်းဢိၼ်ႇတိယ။ ဝၢႆးၼၼ်ႉၵေႃႈ ၵႃႈပဵၼ်ဢၼ် တီႇပေႃးမိၼ်း ယုၵ်ႉတၢင်ႇပဵၼ် ၶုၼ်တုပ်ႉၶုၼ်တပ်ႉ ဢိၵ်ႇပႃးသိုၵ်းမၢၼ်ႈ ဢၼ်မီးယူႇၼႂ်းမိူင်းတႆးၼႆႉ ၸင်ႇၸူဝ်းၵၼ်ပၢႆႈမိူဝ်းၶိုၼ်းမိူင်းၶဝ်သဵင်ႈ။ ဢႃႇၼႃႇၵေႃႈ တူၵ်းႁူင်ႈၵႂႃႇ ႁင်းၽႂ်ႁင်းမၼ်း။ ၵူၺ်းၵႃႈ ထၵ်ႉလူႇတႄႉ ယင်းတိုၵ်ႉႁိမ်ႁဵတ်း ၸဝ်ႈၾႃႉသွင်မိူင်းသေ သိုပ်ႇယူႇဝႆႉၼႂ်းႁေႃမိူင်းၼၢႆးၶႃႈဢေႃႈ။ မိူဝ်ႈပီ 1886 ၽိူဝ်ႇၸဝ်ႈၾႃႉမိူင်းၼၢႆး ၸဝ်ႈၾႃႉမိူင်းၼွင် ၸဝ်ႈၾႃႉလွၵ်ႉၸွၵ်ႇလႄႈ မၢင်းသႃးလိၼ်းပိၼ်ႇၶဝ် ဢွၼ်ဢဝ်သိုၵ်းၶၢမ်ႈၶူင်းမႃး မႃးတိုၵ်းထၵ်ႉလူႇလူင်းႁေႃ။ ၸဝ်ႈၾႃႉမိူင်းၼၢႆး ၸဝ်ႈၶုၼ်ၵီႇ ၶိုၼ်းၶိုၼ်ႈပဵၼ်ၸဝ်ႈၾႃႉမိူင်းၼၢႆးမႃးၶႃႈဢေႃႈ။ ထၵ်ႉလူႇၼႆႉ လႆႈၶၢမ်ႇပူတ်းလူင်းႁေႃ ဢမ်ႇပဵၼ်ၸဝ်ႈယဝ်ႉသေတႃႉ မုင်ႈမွင်းလွင်ႈတေလႆႈၶိုၼ်းပဵၼ်ၸဝ်ႈၾႃႉထႅင်ႈၼႆလႄႈ ၸင်ႇႁႃႁွမ်တဵၵ်းငႅၼ်းၵူၼ်းမိူင်း ႁဵတ်းၵူၼ်းသိုၵ်း ဢၢၼ်းၶိုၼ်ႈတိုၵ်းၶိုၼ်း ၸဝ်ႈၾႃႉမိူင်းၼၢႆးၼႆလႄႈ ၸင်ႇတူင်ႉၼိုင်ၶွၼ်ႈဢဵၼ်ႁႅင်းဝႆႉ ၼႂ်းလၢပ်ႈမွၵ်ႇမႆႇ မိူင်းပၼ်ႇ မိူင်းၼၢႆး မိူင်းသိတ်ႇ ၵဵင်းတွင်း ယူႇၸွမ်းလႅၼ်လိၼ်တႆးထႆး ၸပ်းၵၼ်ၼၼ်ႉသေ တဝ်ႈၵဝ်း သုတ်ႇဝၢၼ်ႈသုတ်ႇဝဵင်း ယႃႉၵဝ်းၼႂ်းမိူင်းတႆး တီႈၼိုင်ႈယဝ်ႉတီႈၼိုင်ႈ။ ပေႃးယဝ်ႉ မၼ်းလၼ်ႇၶဝ်ႈၶိုၼ်းၼႂ်းမိူင်းထႆး ယူႇယူႇသမ်ႉမႃးတဝ်ႈၶိုၼ်း ပေႃးဢမ်ႇထုၵ်ႇၸႂ်တီႈလႂ်ၵေႃႈ ဢဝ်ၾႆးၽဝ်ပႅတ်ႈတီႈၼၼ်ႈ ႁဵတ်းႁႂ်ႈဝၢၼ်ႈဝဵင်းသုၵ်ႉယုင်ႈဢူၼ်ၵဝ်း ၵူၼ်းမိူင်းၵေႃႈတူၵ်းၵိၼ်းယၢပ်ႇၸႂ်တႄႉတႄႉ။ ၵမ်ႈၽွင်ႈၸင်ႇလႆႈပၢႆႈၶဝ်ႈမိူင်းထႆး မၢင်ၸိူဝ်းပၢႆႈလူင်းၵႂႃႇတၢင်းမိူင်းမၢၼ်ႈတင်းၼမ် ယွၼ်ႉသိုၵ်းထၵ်ႉလူႇၶဝ် ႁဵတ်းႁၢႆႉမိူၵ်ႈလိူင်ႇၼႃႇၼၼ်ႉၶႃႈၼႃႇ။ သိုၵ်းထၵ်ႉလူႇၼႆႉ မိူဝ်ႈပီ 1887 ၸဝ်ႈၾႃႉသီႇပေႃႉ ၸဝ်ႈၶုၼ်သႅင်လႄႈ ၸဝ်ႈၾႃႉယွင်ႁူၺ်ႇၶႃ ၶွင်ႉပၢင်းၸူးဢဝ်ဢင်းၵိတ်ႉၶိုၼ်ႈမိူင်းတႆးမႃး။ ၶုၼ်ဢင်းၵိတ်ႉ ႁေးတီႇပလၼ်ႇ မိူဝ်းငူးမီးၵၼ်တင်းၽူႈၵွၼ်းၼႃႈလိၼ်တႆးထႆး ဢၢၼ်းႁွမ်းၵၼ်တင်းထႆးသေ ၺွပ်းထၵ်ႉလူႇ။ ၵူၺ်းၵႃႈ ပွၵ်ႈၼၼ်ႉတႄႉ ပႆႇတီႉဢဝ်လႆႈထၵ်ႉလူႇၵမ်းလဵဝ်။ ထိုင်မႃးလိူၼ်မၢတ်ႉၶျ် 1888 ထၵ်ႉလူႇဢွၼ်ဢဝ်ဢဵၼ်ႁႅင်း 200 ၶဝ်ႈတိုၵ်းမိူင်းတႆး ဢဝ်ၾႆးၽဝ်ဝၢၼ်ႈၽဝ်ႁိူၼ်း ၼႂ်းၵႄႈမွၵ်ႇမႆႇလႄႈမိူင်းပၼ်ႇ။ ထိုင်မႃးဝၼ်းထီႉ 3 လိူၼ်မၢတ်ႉၶျ် 1888 သေႃးလႃႉၽေႃးၼီးဝႃႈ ၸဝ်ႈၾႃႉမွၵ်ႇမႆႇ ပွင်းဢင်းၵိတ်ႉ ၵူဝ်ဢင်းၵိတ်ႉၶဝ် ၶဝ်ႈမႃးတၢင်းမွၵ်ႇမႆႇသေ သိုပ်ႇလၢမ်းတၢမ်းၶဝ်ႈမိူင်းယၢင်းလႅင်ၼႆလႄႈ ဢွၼ်ဢဝ်သိုၵ်းယၢင်းလႅင်ၶဝ် မႃးတိုၵ်းမွၵ်ႇမႆႇ။ ယွၼ်ႉသိုၵ်းသေႃးလႃႉၽေႃး ႁဵတ်းႁၢႆႉၽၢႆႇၼိုင်ႈ ၸုမ်းထၵ်ႉလူႇၶဝ် ႁဵတ်းႁၢႆႉၽၢႆႇၼိုင်ႈၼႆလႄႈ မိူဝ်ႈၼၼ်ႉ ၵူၼ်းမိူင်းမွၵ်ႇမႆႇၶဝ် တူၵ်းၵိၼ်းယၢပ်ႇၸႂ်တႄႉတႄႉ။ ယွၼ်ႉၼၼ်လႄႈ မိူဝ်ႈဝၼ်းထီႉ 2 လိူၼ်မေႇ 1888 သိုၵ်းဢင်းၵိတ်ႉၶဝ် ၸင်ႇလုၵ်ႉမိူင်းသွၵ်ႇသေ ဢၢၼ်းၶိုၼ်ႈမႃးၸူးမွၵ်ႇမႆႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 3 လိူၼ်မေႇ 1888 ၼၼ်ႉ ထၢၵ်ႈလူႇ ဢွၼ်ဢဝ်သိုၵ်းမၼ်း ၶဝ်ႈတိုၵ်းမိူင်းၼၢႆး ၶိုၼ်းႁိမ်ဢႃႇၼႃႇ ၸဝ်ႈၾႃႉမိူင်းၼၢႆး။ ၸဝ်ႈၶုၼ်ၵီႇၵေႃႈ သုမ်းသိုၵ်းထၢၵ်ႈလူႇသေ လႆႈပၢႆႈဢွၵ်ႇမိူင်းၼၢႆး။ ထၢၵ်ႈလူႇၵေႃႈ ၶိုၼ်းၶိုၼ်ႈႁဵတ်းၸဝ်ႈၾႃႉမိူင်းၼၢႆးထႅင်ႈ လႆႈပဵၼ်ၸဝ်ႈၾႃႉမိူင်းၼၢႆး ပွၵ်ႈၵမ်းသွင် ယူႇၵျေႃႇၵိၼ်မူၼ်ႈ လိုမ်းႁၢင်ႈလိုမ်းတူဝ်ယူႇၼႂ်းႁေႃ။ သိုၵ်းဢင်းၵိတ်ႉၶဝ် လုၵ်ႉမိူင်းသွၵ်ႇပူၼ်ႉမႃးလွႆလႅမ် တေႃႇထိုင်မိူင်းၼၢႆး လႆႈႁၼ်ဝၢၼ်ႈလုမိူင်းႁၢမ်းတင်းၼမ် ဢမ်ႇလႆႈႁၼ်ၵူၼ်းသေၵေႃႉ ယွၼ်ႉထၢၵ်ႈလူႇႁဵတ်းႁၢႆႉ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 9 လိူၼ်မေႇ 1888 သိုၵ်းဢင်းၵိတ်ႉၶဝ် လိုဝ်ႈတီႈဝၢၼ်ႈတၢင်းလုတ်ႈ။ တီႈဝၢၼ်ႈၼၼ်ႉ မီးၼၢႆးထဝ်ႈၵေႃႉၼိုင်ႈလႄႈ မူတူဝ်ၼိုင်ႈၵူၺ်းၼႆၶႃႈဝႃႈ။ သိုၵ်းဢင်းၵိတ်ႉၶဝ် သိုဝ်ႉဢဝ်မူတူဝ်ၼၼ်ႉ ႁဵတ်းၽၵ်းၶဝ်။ ဝၼ်းၼၼ်ႉ ၽူၼ်တူၵ်းတင်းဝၼ်းလႄႈ သိုၵ်းဢင်းၵိတ်ႉၶဝ် ဢမ်ႇၸၢင်ႈသိုပ်ႇၶၢဝ်းတၢင်းၵႂႃႇတၢင်းလႂ်။ တီႈတႄႉမၼ်း ဝၢၼ်ႈတၢင်းလုတ်ႈလႄႈ မိူင်းၼၢႆးၼႆႉ ၵႃႈယၢၼ်ၵၼ်မွၵ်ႈ 7 လၵ်းၼႆၵူၺ်းၶႃႈ။ ၵူၺ်းၵႃႈ ၽူၼ်တူၵ်းၵေႃႈယႃႇ ပေႃးဢမ်ႇၵႂႃႇၼႆ ၵူဝ်ထၢၵ်ႈလူႇ တၼ်းႁူႉတူဝ်သေ ၵူဝ်ဢမ်ႇၺွပ်းလႆႈမၼ်းၼႆလႄႈ ထိုင်ဝၢႆးဝၼ်းမႃး ႁူဝ်သိုၵ်းလူင်သၵွတ်ႉ ၸင်ႇဢွၼ်ဢဝ် လုၵ်ႈၼွင်ႉတပႄးမၼ်းႁႃႈၵေႃႉ ၶဝ်ႈပႃးတင်းသိုၵ်းဢၼ်ႁွင်ႉၸိုဝ်ႈဝႃႈ ၽွင်ႇလႃႇၼၼ်ႉသေ ၶဝ်ႁူၵ်းၵေႃႉ ၶီႇမႃႉ ဢွၵ်ႇမႃးၸူးမိူင်းၼၢႆး။ ၽႅဝ်ထိုင်မိူင်းၼၢႆး ယွၼ်ႉမိူင်းလု ၽူၼ်ၵေႃႈတူၵ်းႁႅင်း ၼႂ်းမိူင်းၼၢႆးၼႆႉ ဢမ်ႇႁၼ်ၵူၼ်းသေၵေႃႉၼႆၶႃႈဝႃႈ။ သၵွတ်ႉလႄႈတပႄးမၼ်း ၶီႇမႃႉလႅၼ်ႈၶဝ်ႈၸူးၼႂ်းႁေႃမိူင်းၼၢႆး။ ၽၵ်းတူႁေႃၵႅပ်ႈသေတႃႉ ၸုမ်းၶဝ်ၶီႇမႃႉလႅၼ်ႈၶဝ်ႈၵႂႃႇၵေႃႈ ၽႂ်ဢမ်ႇတၼ်းႁၼ်။ ၵူၼ်းပႂ်ႉယၢမ်းၵေႃႈ ဢမ်ႇႁၼ်သေၵေႃႉၼႆလႄႈ ၸင်ႇၵႂႃႇတီႉၺွပ်းဢဝ်ထၢၵ်ႈလူႇၼၼ်ႉ လႆႈလီလီငၢမ်းငၢမ်းၵူၺ်းၼႆၶႃႈ။ ဝၼ်းထီႉ 3 လိူၼ်မေႇ 1888 တေႃႇထိုင်ဝၼ်းထီႉ 9 လိူၼ်မေႇ 1888 ထၢၵ်ႈလူႇတၼ်းၶိုၼ်ႈႁိမ်ႁဵတ်း ၸဝ်ႈၾႃႉမိူင်းၼၢႆး 7 ဝၼ်းၵူၺ်း လႆႈၶၢမ်ႇသိုၵ်းဢင်းၵိတ်ႉၶဝ် တီႉၺွပ်းၵႂႃႇၶႃႈ။ မၢၼ်ႈၶဝ်တႄႉ တႅမ်ႈဝႃႈ ထၢၵ်ႈလူႇပဵၼ်ၽူႈႁတ်းႁၢၼ် ၽူႈၵတ်ႉငၢၼ် ႁတ်းတိုၵ်းဢင်းၵိတ်ႉ။ တီႈတႄႉမၼ်း ထၢၵ်ႈလူႇၼႆႉ ယၢမ်ႈလႆႈႁဵတ်းၶုၼ် ၶၢဝ်းတၢင်း 3 ပီ လႆႈႁူႉၸေးၸိမ်ႇၶုၼ် သမ်ႉလႆႈၶိုၼ်းလူင်းႁေႃၵႂႃႇ။ လွင်ႈၼႆႉ မၼ်းဢမ်ႇႁၢၼ်ႉၸႂ်သေဢိတ်း ၸင်ႇဝႃႈ ၸူႉဢဵၼ်ႁႅင်းသေ မႃးႁိမ်တီႈယူႇ ၸဝ်ႈၾႃႉမိူင်းၼၢႆးထႅင်ႈ ပွၵ်ႈၵမ်းသွင်ၼၼ်ႉၶႃႈၼႃႇ။ သင်ဝႃႈ မၼ်းပဵၼ်ၽူႈႁၵ်ႉၸိူဝ်ႉၸၢတ်ႈတႄႉ ၸိူင်ႉၼင်ႇမၢၼ်ႈၶဝ်တႅမ်ႈၼၼ်ႉၼႆ မၼ်းဢမ်ႇလူဝ်ႇယူႇလိုမ်းႁၢင်ႈလိုမ်းတူဝ်ၶႃႈလူး။ ႁဵတ်းသင်မၼ်းယူႇလိုမ်းႁၢင်ႈလိုမ်းတူဝ် သိုၵ်းဢင်းၵိတ်ႉၶဝ်ၶဝ်ႈမႃး ယင်းဢမ်ႇၽၢင်ႉ ဢမ်ႇႁၢင်ႈႁႅၼ်းဝႆႉသင်သေမဵဝ်း။ သင်မၼ်းဢမ်ႇယွင်ႇဢႃႇၼႃႇ မဝ်းလွင်ႈၸေးၸိမ်ႇၶုၼ်ပႄႇ ၵူၼ်းပႂ်ႉယၢမ်းၵေႃႈ မၼ်းလူဝ်ႇဝႆႉဢမ်ႇၸႂ်ႈၶႃႈႁႃႉ။ တီႈတႄႉၵေႃႈ ထၢၵ်ႈလူႇၼႆႉ ပဵၼ်ၵူၼ်းယွင်ႇမဝ်းဢႃႇၼႃႇ ၸေးၸိမ်ႇၶုၼ်ၵူၺ်း မၼ်းဢမ်ႇၸႂ်ႈၽူႈႁတ်းႁၢၼ် ၽူႈႁၵ်ႉၸိူဝ်ႉၸၢတ်ႈသင်။ ဢင်းၵိတ်ႉၶဝ် ၺွပ်းထၢၵ်ႈလူႇယဝ်ႉ ဢဝ်ၸဝ်ႈၶုၼ်ၵီႇ ၶိုၼ်ႈပဵၼ်ၶိုၼ်းၸဝ်ႈၾႃႉမိူင်းၼၢႆး။ ထၢၵ်ႈလူႇတႄႉ လူဝ်ႇဢဝ်ၵႂႃႇတႅပ်းတတ်းတြႃး တီႈဝဵင်းယွင်ႁူၺ်ႈၼႆလႄႈ ၽိူဝ်ႇၵႂႃႇၽႅဝ်မိူင်းသွၵ်ႇ ၽူႈၵွၼ်းတပ်ႉမိူင်းတႆးသမ်ႉဝႃႈ မႅၼ်ႈၽွင်းတိုၵ်းသူၼ်းတုမ် ဢဝ်ၼမ်ႉၸႂ်ၵူၼ်းမိူင်းၼႆလႄႈ ၸင်ႇဝႃႈ ဢမ်ႇပႆႇတၼ်းတႃႇတေတတ်းသိၼ်ထၢၵ်ႈလူႇ ႁႂ်ႈဢဝ်မိူဝ်းၶိုၼ်းမိူင်းၼၢႆး ဝႃႈၼႆလႄႈ ၸင်ႇဢဝ်ထၢၵ်ႈလူႇမိူဝ်းၶိုၼ်းမိူင်းၼၢႆး။ မိူဝ်ႈမိူဝ်းၽႅဝ်မိူင်းပွၼ် ထၢၵ်ႈလူႇလႅၼ်ႈပၢႆႈၼႆလႄႈ သိုၵ်းဢင်းၵိတ်ႉ ဢၼ်ပဵၼ်ၸၢဝ်းၶိူဝ်းပလူႇၸီႇသတၢၼ်ႇ ယိုဝ်းတၢႆပႅတ်ႈထၢၵ်ႈလူႇ တီႈႁိမ်းမိူင်းပွၼ်ၼႆၶႃႈဢေႃႈ။ သိုၵ်းပလူႇၸီႇသတၢၼ်ႇၵေႃႈ ၸင်ႇၵႂႃႇမွၵ်ႇလၢတ်ႈၶုၼ်သိုၵ်းသၵွတ်ႉ တီႈမိူင်းၼၢႆး လွင်ႈဝႃႈ ထၢၵ်ႈလူႇလႅၼ်ႈပၢႆႈလႄႈ လႆႈယိုဝ်းတၢႆပႅတ်ႈ ဢဝ်တူဝ်တၢႆထၢၵ်ႈလူႇ ၽင်ဝႆႉတီႈမိူင်းပွၼ်။ သၵွတ်ႉၵေႃႈ ၵွပ်ႈၵၢၼ်ၼမ်လႄႈ ဢမ်ႇၸွမ်းမႃးတူၺ်းတူဝ်တၢႆထၢၵ်ႈလူႇ။ ၽိူဝ်ႇႁိုင်မႃးလိူၼ်ပၢႆ ၶုၼ်သိုၵ်းသၵွတ်ႉ ၶိုၼ်းလူင်းမႃးတူၺ်းၶုမ်ထၢၵ်ႈလူႇၶႃႈဢေႃႈ။ ၽိူဝ်ႇၵႂႃႇၶုတ်းတူၺ်း လႆႈႁၼ်ၶုမ်ထၢၵ်ႈလူႇ တိုၼ်ႈတိုၼ်ႈၵူၺ်းၼႆၶႃႈဝႃႈ။ တူဝ်တၢႆထၢၵ်ႈလူႇၵေႃႈ ဢမ်ႇလႆႈႁၼ် ၵူၺ်းလႆႈႁၼ် သွၵ်ႈၶူၼ်ႁူဝ်မၼ်းၵူၺ်း ဝႃႈၼႆ။ ၵမ်ႈၽွင်ႈၵေႃႈဝႃႈ မၼ်းဢမ်ႇတၢႆ မၼ်းဢွၵ်ႇပၢႆႈၵႂႃႇယဝ်ႉၼႆသေတႃႉ ယူႇဢမ်ႇႁိုင်ဢမ်ႇၼၢၼ်း လႆႈႁူႉဝႃႈ ၵူၼ်းမိူင်းၼၢႆးၶဝ် မႃးၶုတ်းဢဝ်တူဝ်တၢႆထၢၵ်ႈလူႇ ထႃႁူဝ်လွမ်ပႅတ်ႈ ဢဝ်ၶူၼ်ႁူဝ်မၼ်း သႂ်ႇဝႆႉၼႂ်းၶုမ်မၼ်းၶိုၼ်း တႅပ်းဢဝ်ႁူဝ်မၼ်း မိူဝ်းသၢၵ်ႈထိုင်ၸဝ်ႈၾႃႉမိူင်းၼၢႆး။ ဝၢႆးၼၼ်ႉ ဢဝ်ၵႂႃႇပႂ်ႉၼႄၵူၼ်းမိူင်း တီႈၽၵ်းတူမိူင်းၼၢႆး တင်းသီႇၽၢႆႇ။ ၵူၼ်းမိူင်းၶဝ် ၸဵပ်းၸႂ်ၼိူဝ်ထၢၵ်ႈလူႇၼႃႇလႄႈ ၸင်ႇဝႃႈ ထိုဝ်ဢဝ်ၼိူဝ်ႉမၼ်း ၵႂႃႇဢွင်ႇႁဵတ်းၼမ်ႉမၼ်း လေႃးၵၼ်တင်းၼမ်ႉမၼ်းသိူဝ်သေ ဢဝ်ႁဵတ်းၼမ်ႉယႃႈၵတ်ႉ။ မၢင်ၸိူဝ်းသမ်ႉ ၵိၼ်ၼိူဝ်ႉထၢၵ်ႈလူႇ သမ်ႉပေႃးသဵင်ႈ။ ၼႂ်းၵႃႈတပႄးထၢၵ်ႈလူႇ ဢၼ်ပဵၼ်ၶုၼ်သၢင်ႇမွင်ႇၶၢႆႇၼႆႉ မိူၵ်ႈလိူင်ႇႁၢႆႉသေပိူၼ်ႈ ၵူၼ်းမိူင်းၵေႃႈၸင်းမၼ်း ပိူၼ်ႈဢွၼ်ၵၼ်ဝႃႈ မၼ်းၵတ်းယမ်သေပိူၼ်ႈ။ ၵူၺ်းၵႃႈ ၽိူဝ်ႇသိုၵ်းဢင်းၵိတ်ႉၶဝ် ဢဝ်ၵႂႃႇယိုဝ်းတၢႆၼၼ်ႉတႄႉ တၢႆထင်တီႈၵမ်းလဵဝ်ၼႆၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ ၵႃႈၶႂ်ႈၵတ်း ၵႃႈၶႂ်ႈယမ် ၵႃႈၶႂ်ႈႁၢႆႉတၢၼ်ႇႁိုဝ်ၵေႃႈယဝ်ႉ ပေႃးဢမ်ႇႁဵတ်းလီတႄႉ ပေႃးထိုင်ၶၢဝ်းယၢမ်းမၼ်းသုတ်းသဵင်ႈမႃး ႁူႉၵႃႈလႆႈၵႂႃႇတၢင်းႁၢႆႉမၼ်းၵူၺ်း။ တၢႆၵႂႃႇၵေႃႈ ၵိုတ်းဝႆႉၸိုဝ်ႈတူႇၸိုဝ်ႈၼဝ်ႈ ၸိုဝ်ႈဢမ်ႇလီ ၸိုဝ်ႈႁူၵ်းႁၢႆႉၵိုၵ်းပိုၼ်းၵႂႃႇၼႆ။ ၼႆႉတႄႉ မၼ်းပဵၼ်သၽႃႇဝၶူင်းၵၢင်ႁဝ်းၶႃႈဢေႃႈ။ ပေႃးၵဵဝ်ႇၵပ်းလူၺ်ႈ လွင်ႈပိုၼ်းမႃး မၢၼ်ႈၶဝ် တႅမ်ႈပိုၼ်းၽိတ်း ပိုၼ်းလႅၼ်လၢႆလၢႆ တေႃႇထိုင်ႁၢၼ်ႉၼႆႉၶႃႈဢေႃႈ။ မိူၼ်ၼင်ႇ ၵွင်းမူးမူၺ်ႇတေႃႇၵၢတ်ႈၵူႇ ပိုၼ်းၵွင်းမူးၵဝ်ႇၵႄႇၶွင်တႆး ဢၼ်မၢၼ်ႇဢၼ်ၸႅတ်ႈ မၢၼ်ႈၶဝ်သမ်ႉလႅၼ်တႅမ်ႈဝႃႈ ၶုၼ်ႁေႃၶမ်းဢလွင်းသီႇတု လုၵ်ႉမိူင်းပၵၢၼ်ႇ ၶီႇႁိူဝ်းသႅင်ႇၵၼႅတ်ႉသေ မႃးၵေႃႇဝႆႉၼႆၶႃႈဝႃႈ။ မၢၼ်ႈၶဝ်တႅမ်ႈဝႆႉၸိူင်ႉႁိုဝ်ၼႆ မိူဝ်ႈၶုၼ်ႁေႃၶမ်းဢလွင်းသီႇတု ဢႃႇယုမၼ်းလႆႈ 37 မၼ်းဢွၵ်ႇၸႂ်ၶႂ်ႈႁႃ ဝႆႈၽြႃး ဢၼ်ပူႇမွၼ်ႇၼႃးယႃႈမၼ်း ၵေႃႇသၢင်ႈဝႆႉၸိူဝ်းၼၼ်ႉၼႆသေ ၸင်ႇဢဝ်ၵူၼ်း 100,000 ၸွမ်းပႃႈလင်ႁိူဝ်း ၽွင်သႆႈၵျႃႇမၼ်းသေ ဝၢႆႈၶိုၼ်ႈၸွမ်းၼမ်ႉ ၼႃႈတၢင်းဢွၵ်ႇသူးသူး မႃးမုင်ႈႁၼ် ၵုင်းပၢင်ႇပဵင်းလူင် သႃႇယႃႇႁၢင်ႈလီၼႃႇၼႆလႄႈ ၸင်ႇၸႂ်ႉၵူၼ်းမၼ်း ၵေႃႇဝႆႉၵွင်းမူး။ ပေႃးထိုင်ၵၢင်ၶမ်ႈမႃး မူၶမ်းလူင်တူဝ်ၼိုင်ႈ ၵႆႉလုၺ်းၼမ်ႉမႃး ၸင်ႇဝႃႈ တၢင်ႇၸိုဝ်ႈဝႆႉ သူၺ်ႇဝႅတ်ႉၵူႇၸေႇတီႇ ၼႆၶႃႈဝႃႈ။ ပေႃးပဵၼ်ၵႂၢမ်းတႆးၵေႃႈ ဝတ်ႉၵူႇမူၸွႆႈ ၸင်ႇပဵၼ်မႃး ၵွင်းမူးမူၺ်ႇတေႃႇၵၢတ်ႈၵူႇထုင်ႉပူင်းၼၼ်ႉၶႃႈၼႃႇ။ ပေႃးတူၺ်းမၢၼ်ႈၶဝ်တႅမ်ႈဝႆႉၼႆတႄႉ ပိုၼ်းၵွင်းမူးၵဝ်ႇၵႄႇ ၸိုဝ်ႈသဵင်ယႂ်ႇ ဢၼ်မီးၼႂ်းမိူင်းတႆး ဢမ်ႇမီးပပ်ႉၽိုၼ်တၢင်ႇပိုၼ်းဝႆႉလႄႈသင် မီးပိုၼ်းသေတႃႉ ဢၼ်လႆႈၶၢမ်ႇၾႆးၽဝ် မွတ်ႇႁၢႆ ၽဵဝ်ႈမူၺ်ႉပႅတ်ႈ ၸိူဝ်းၼၼ်ႉလႄႈသင် ၶဝ်ၶိုၼ်းမီးတႅမ်ႈပိုၼ်းမၼ်းဝႆႉဝႃႈ ၶုၼ်မၢၼ်ႈၼရပတိသီႇတု ဢမ်ႇၼၼ်ၵေႃႈ ဢလွင်းသီႇတုၶဝ် မႃးၵေႃႇသၢင်ႈဝႆႉၼႆလၢႆလၢႆၵူၺ်းၶႃႈ။ ၵဵဝ်ႇၵပ်းလူၺ်ႈလွင်ႈတႅမ်ႈပိုၼ်းၼႆႉသေ မၢၼ်ႈၶဝ်တမ်းမူႇပိူင်ဝႆႉဝႃႈ ဢမႃးၸႃႇတေႃႇ ဢမၢၼ်ႇၽိတ်း။ မိူဝ်ႈၼႆႉတႅမ်ႈဝႆႉပိုၼ်းၽိတ်းသေတႃႉ ပေႃးပီယၢဝ်းၶၢဝ်းႁိုင်မႃး ပိုၼ်းၽိတ်းၼၼ်ႉ တေယဵၼ်းပဵၼ်ပိုၼ်းၸိုဝ်ႈၸႂ်ႈၵူၺ်းၼႆၶႃႈဝႃႈ။ မၢၼ်ႈၶဝ်ၼႆႉ ဝူၼ်ႉတႅမ်ႈလူင်းၵႂႃႇ ၼင်ႇၶဝ်ၶႂ်ႈတႅမ်ႈ။ ပၢႆးဝူၼ်ႉဢၼ်ၼႆႉ မၢၼ်ႈၶဝ်ၵမ်ႈၼမ်ယွမ်းႁပ်ႉသေတႃႉ ၵမ်ႈၽွင်ႈၵေႃႈ ဢမ်ႇယွမ်းႁပ်ႉၼင်ႇၵဝ်ႇၶႃႈ။ ၽူႈမီးပိုၼ်ႉႁူႉ ၸိူဝ်းဢၼ်ၶႂ်ႈႁႃ ပိုၼ်းဢၼ်ၸိုဝ်ႈဢၼ်ၸႂ်ႈတႄႉတႄႉတႄႉ ဢမ်ႇယွမ်းႁပ်ႉလႃးလႃးၶႃႈ။ ပီမိူင်းႁိုင်တၢၼ်ႇႁိုဝ်ၵေႃႈယဝ်ႉ ပိုၼ်းၽိတ်းၼၼ်ႉ တေဢမ်ႇပဵၼ်မႃးပိုၼ်းၸိုဝ်ႈၸႂ်ႈ။ ၵဵဝ်ႇၵပ်းလူၺ်ႈၵွင်းမူးတႆးလႄႈၵွင်းမူးမၢၼ်ႈ ႁွႆးၽီမိုဝ်းမၼ်းဢမ်ႇမိူၼ်ၵၼ် ဢၼ်ဝႃႈၼၼ်ႉတႄႉ ပေႃးသူၸဝ်ႈၽၢင်ႉတူၺ်းတႄႉ တိုၼ်းတေႁူႉၶႃႈ။ ၵွင်းမူးတႆး လၢႆးၶႅၵ်ႇမွၵ်ႇၶႅၵ်ႇႁၢင်ႈ တိုၼ်းဢမ်ႇမိူၼ်ႁွႆးမိုဝ်းမၢၼ်ႈ။ ၵွင်းမူးတႆးၼႆႉ မၼ်းၶႂ်ႈသေႇသေႇဝႆႉ မိူၼ်ႁၢင်ႈဢဝ်ၼႃႈၵွင်ၵူၼ်ႈယၢဝ်းငူပ်ႉသေ ဢဝ်ၵူၼ်ႈၵွင်ၵူၼ်ႈယၢဝ်းၼၼ်ႉ ပုၵ်းၶိုၼ်ႈ ၼိူဝ်ၵၢင်ႁၢဝ်ဝႆႉၵေႃႈ လူဝ်ႇလူဝ်ႇၶႃႈဢေႃႈ။ သမ်ႉထႅင်ႈမိူၼ်ၼင်ႇ ၽြႃးၼႂ်းၼွင်ႁႆးယႃႈၼႆႉ ဢၼ်မၢၼ်ႈၶဝ်ဝႃႈ ၽွင်ႇတေႃႇဢူးၼၼ်ႉ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ပဵၼ်ပိုၼ်းလႅၼ်တေႃႇႁဝ်းဝႆႉၶႃႈဢေႃႈ။ မၢၼ်ႈၶဝ်တႅမ်ႈဝႃႈ ဢလွင်းသီႇတု လုၵ်ႉပၵၢၼ်ႇ ၶီႇႁိူဝ်းၽွင်ႇသႆႈၵျႃႇမႃး မိူဝ်ႈမၼ်းမႃးပိုၼ်သႃႇသၼႃႇ ၼႂ်းမိူင်းတႆးၼႆႉၼႆ သူၸဝ်ႈဝူၼ်ႉတူၺ်းၶႃႈလူး။ လုၵ်ႉပၵၢၼ်ႇမႃးထိုင်မိူင်းတႆးပွတ်းၸၢၼ်း သမ်ႉမႃးၶီႇႁိူဝ်းမႃး။ ပေႃးၶီႇႁိူဝ်းမႃးၵေႃႈ ႁူႉၵႃႈတေလႆႈၶီႇလွင်ႈၸွမ်းၼမ်ႉယဝ်ႉ။ ပေႃးၼၼ် မီးၼမ်ႉႁွင်ႈၵႄႈလႂ် လုၵ်ႉပၵၢၼ်ႇသေ လႆမႃးၸူးမိူင်းတႆး။ တေဝႃႈ ဝိၼ်ၼိူဝ်ၵၢင်ႁၢဝ်မႃးၼႆၵေႃႈ ဢလွင်းသီႇတုၵေႃႈ ပဵၼ်ၵူၼ်းၼင်ႇၵူၼ်း ၸိူင်ႉၼင်ႇသူၵဝ်ႁဝ်းႁႃးၼႆႉၵူၺ်းၶႃႈလူး။ ဢလွင်းသီႇတုၼႆႉ မၼ်းမႃးတႄႉ တေမႃးယူႇ။ လႆႈႁူႉဝႃႈ မၼ်းမႃးတၢင်ႇပၼ်ထီးၵျွင်းမၼ်းၵူၺ်းၼႆၶႃႈဝႃႈ။ မၢၼ်ႈၶဝ်တႅမ်ႈဝႃႈ ဢလွင်းသီႇတု တႅပ်းဢဝ်မႆႉႁူဝ်ႁိူဝ်းမၼ်းသေ ၶႅၵ်ႇႁဵတ်းပဵၼ်ၽြႃး ၸင်ႇဝႃႈ ၽွင်ႇတေႃႇဢူးၼႆ။ ၼႆႉပဵၼ်မၢၼ်ႈၶဝ်တႅမ်ႈဝႆႉၸိူင်ႉၼႆၶႃႈ။ ပေႃးသူၸဝ်ႈ ယၢမ်ႈယူႇႁူင်းႁဵၼ်းမၢၼ်ႈ ယၢမ်ႈသွၼ်လိၵ်ႈမၢၼ်ႈ တေႁူႉၵၼ်ယူႇၶႃႈ။ ပေႃးသွၼ်ပိုၼ်းမႃး မၢၼ်ႈၶဝ် တေသွၼ်ပၼ်ဝႃႈ ပီမတိတေႃႇ ပႃႇရႃႇၼတိ၊ မေးမတိတေႃႇ ပျႃႇမတမေး။ ပေႃးႁဝ်းတႅမ်ႈတွပ်ႇလိၵ်ႈၽၢႆႇပိုၼ်းမႃး ပေႃးႁဝ်းဢမ်ႇတွင်းၸိုဝ်ႈမိူင်းလႄႈ ၸိုဝ်ႈၶုၼ်ႁေႃၶမ်းၼႆ ႁႂ်ႈဝႃႈ ပျႃႇမတမေး ပႃႇရႃႇၼတိပီ ၼႆၶႃႈဝႃႈ။ ပေႃးတႅမ်ႈၵႂႃႇၸိူင်ႉၼၼ်ၼႆ ဢမၢတ်ႈမၼ်းလႆႈတဵမ်ယဝ်ႉၶႃႈ။ ၵွပ်ႈၼၼ် ပေႃးၵဵဝ်ႇၵပ်းလူၺ်ႈပိုၼ်းၼႂ်းမိူင်းၼႆႉသမ်ႉ ပေႃးဢမ်ႇႁူႉၸိုဝ်ႈၶုၼ် ႁႂ်ႈယိူင်းၸူးဝႃႈ ႁႂ်ႈတႅမ်ႈဝႃႈ ဢလွင်းသီႇတု၊ ပေႃးဢမ်ႇႁူႉမိူင်း ႁႂ်ႈတႅမ်ႈဝႃႈ ပၵၢၼ်ႇပီ ၼႆၶႃႈဝႃႈ။ ၵွပ်ႈၸိူဝ်းၼႆႉသေလႄႈ ၸဝ်ႈပိုၼ်းၶဝ် ၸင်ႇမၢႆၵႂၢမ်းဝႆႉဝႃႈ ၵူဝ်ငိူဝ်ႈလႄႈႁႃပိုၼ်း ၼႆၼၼ်ႉၶႃႈၼႃႇ။ တီႈၼႆႈ ၶႃႈၶႂ်ႈသင်ႇၶႂ်ႈပၼ်ၽၢင်ႉသူၸဝ်ႈ၊ ပေႃးသူၸဝ်ႈလႆႈလူမႅၼ်ႈပိုၼ်း ဢၼ်မၢၼ်ႈၶဝ်တႅမ်ႈၸိူဝ်းၼၼ်ႉၼႆ ယႃႇၵိုင်ႉၵၢင်ႉၼႅတ်ႈယုမ်ႇၵမ်းလဵဝ်ၶႃႈ။ ႁႃလူလိၵ်ႈၼမ်ၼမ် တူၺ်းလိၵ်ႈသေႇသေႇသေ ၸင်ႇၵွႆႈယုမ်ႇတႃႉၼႆ ၶႂ်ႈသင်ႇလၢတ်ႈၵႂၢမ်းၼင်ႇၼႆသေ ယွၼ်းၶေႃယွတ်ႈၵႂၢမ်းတီႈၼႆႈၶႃႈ။ ႁႂ်ႈသူၸဝ်ႈလွတ်ႈၽေးၶဵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။